မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶျွင်ႈၶၢဝ်ႇ တႆးၼိဝ်း ဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 9 လိူၼ်ဢေႇပရႄႇ ပီ 2022 လိူၼ် 5 မႂ်ႇ 9 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသဝ်ၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇယူႇဢေႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈတင်း SSPP ၶဵင်ႈၶႅင်ၵၼ်သိုၵ်းတေႃႇၵၼ် တၢင်းပွတ်းလွၵ်ႉၸွၵ်ႇ။ သိုၵ်းမၢၼ်ႈထႅမ်ႁႅင်းသိုၵ်း ဢိူမ်ႈၸူးပၢင်သဝ်း SSPP တၢင်းပွတ်းၸႄႈဝဵင်းလွၵ်ႉၸွၵ်ႇထႅင်ႈ သွင်ၽၢႆႇၶဵင်ႈၶႅင်ၵၼ်သိုၵ်းၵၼ်ဝႆႉႁၢဝ်ႈႁႅင်း။ ၽၢႆႇသိုၵ်းမၢၼ်ႈ ဢဝ်ၶိူင်ႈမိၼ်ယိုဝ်းသိုၵ်းမႃးလူင်းတီႈတပ်ႉပထူးသၢမ်လမ်း တီႈဝဵင်းမႂ်ႇဢေးတႃႇယႃႇ ဝဵင်းတူၼ်ႈတီးသမ်ႉ ၶိူင်ႈမိၼ် E-6 သွင်လမ်းဝႃႈၼႆ။ NSPNC သိုၵ်းမၢၼ်ႈတင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ မိူဝ်ႈဝၼ်းထီႉ 30 3 လိူၼ် ပီ 2022 သေ သိုၵ်းမၢၼ်ႈႁႂ်ႈ SSPP ထွႆထွၼ်ဢွၵ်ႇပိုၼ်ႉတီႈ။ ယၢမ်းလဵဝ် သိုၵ်းမၢၼ်ႈႁႅၼ်းသိုၵ်း ၶိုၼ်ႈၸူးထုင်ႉ SSPP တူင်ႉၼိုင်ၼႆယဝ်ႉ။ ၵူၼ်းလွၵ်ႉၸွၵ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ မိူဝ်ႈလဵဝ် သွင်ၽၢႆႇၶဝ် ၶဵင်ႈၶႅင်ၵၼ်ႁႅင်းဝႆႉၶႃႈ။ ယဝ်ႉၵေႃႈ ၼႂ်း 2 ဝၼ်းမႃးၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်း မႃးလူင်းဝႆႉတီႈတပ်ႉပထူးသၢမ်လမ်းၶႃႈ။ မိူဝ်ႈဝႃး ၵၢင်ၼႂ် 10 မူင်းၶိုင်ႈၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်သွင်လမ်း လုၵ်ႉတၢင်းပထူး ၵႂႃႇပၼ်ႇလဵပ်ႈတူၺ်း တၢင်းၵျွၵ်ႉၵူႇ ဢၢင်ႇတေႃး တီႈဢၼ်တင်းသိုၵ်းတႆးသွင်ၸုမ်း ယိုဝ်းၵၼ်ဝၼ်းၼၼ်ႉၼၼ်ႉၶႃႈ ဝႃႈၼႆ။ ထိုင်ယၢမ်းၵၢင်ဝၼ်း သိုၵ်းမၢၼ်ႈဢဝ်ႁႄႇလီႇၶွပ်ႉတႃႇသွင်လမ်း လူင်းတီႈပၢင်ပိတ်ႉမၢၵ်ႇၼင် ဝဵင်းဢေႇသႃႇယႃႇ ဝဵင်းလူင်တူၼ်ႈတီး တေသိုပ်ႇၵႂႃႇတၢင်းလႂ်ထႅင်ႈတႄႉ ဢမ်ႇႁူႉ။ ၵူၼ်းမိူင်းၾၢင်ႉႁၼ်သေ တိုၼ်ႇၵၼ်ဝႃႈ တေပဵၼ်လွင်ႈသိုၵ်းလွင်ႈသိူဝ်ၼႆယူႇ။ ၵူၼ်းဢေႇတႃႇယႃႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈ တၢင်းဝၢၼ်ႈၼွင်ဝူဝ်း ၵျွၵ်ႉၵူႇ ဢၢင်ႇတေႃး ဝၢၼ်ႈငႄႈသႅၼ်ႇ လႄႈ သၢႆးၶဝ် ၸိူဝ်းၼႆႉၵေႃႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇလူင်ၼႆယဝ်ႉ။ ၵူၼ်းၼႂ်းဢိူင်ႇၼွင်ဝူဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ တၢင်းသၢႆၼႆႉ မီးဝႆႉၸုမ်းသိုၵ်းဢူၺ်းလီ SSPP ၶဝ် တူင်ႉၼိုင်ဝႆႉယူႇ။ မိူဝ်ႈလဵဝ် သိုၵ်းမၢၼ်ႈၵေႃႈ ထႅမ်ႁႅင်းသိုၵ်းမႃးတင်းၼမ်သေ ၶဝ်သွင်ၸုမ်း ၶဵင်ႈၶႅင်ၵၼ်ဝႆႉဢေႃႈ။ ႁဝ်းၶႃႈၵူၼ်းမိူင်းတႄႉ မႆႈၸႂ် ၵူဝ်ပဵၼ်ပၢင်တိုၵ်းၶိုၼ်ႈမႃး ႁၢဝ်ႈႁႅင်းၵူၺ်းယဝ်ႉ ဝႃႈၼႆ။ ၵွၼ်ႇၼႃႈ တူဝ်တႅၼ်းတပ်ႉသိုၵ်း SSPP/SSA ပႆၵႂႃႇၼေႇပျီႇတေႃႇၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇႁူမ်ႇလူမ်ႈသိုၵ်း ၸႃႇယၽႃႉ ၸုမ်းသိုၵ်းမၢၼ်ႈၵေႃႉၼိုင်ႈ လၢတ်ႈဝႃႈ ပေႃးဢမ်ႇထွၼ် တေၸႂ်ႉဢဵၼ်ႁႅင်းသေ ၵႂၢတ်ႇလၢင်ႉ ဝႃႈၼႆ။ ပိုၼ်ႉတီႈဢၼ်သိုၵ်းမၢၼ်ႈၸႂ်ႉထွၼ်ၼႆႉ ထုင်ႉသၼ်လွႆသၼဵၼ်း ၽၢႆႇတူၵ်းဝဵင်းပၢင်လူင် ၸႄႈဝဵင်းလွႆလႅမ် ထုင်ႉယိူင်း လႄႈ ၽၢႆႇတူၵ်းဝဵင်းလၢႆးၶႃႈ ထုင်ႉဢၢင်ႇတေႃး ၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီး ပႃးၸဵမ်ၼႂ်းၸႄႈဝဵင်းမိူင်းၵိုင်။ လိူဝ်ၼၼ်ႉၵေႃႈ တပ်ႉဢၼ်မီးယူႇတၢင်းတူၵ်းၶူင်း ထုင်ႉလွႆၸေး လွႆလၢၼ်း လွႆၶဵဝ် ဝူင်ႈၵၢင် ဝဵင်းတၢင်ႉယၢၼ်း မိူင်းသူႈ ၸိူဝ်းၼႆႉ ဝႃႈၼႆ။ လွင်ႈၼႆႉ ၽၢႆႇ SSPP/SSA တွပ်ႇလွတ်ႈဝႃႈ တိုၼ်းဢမ်ႇၸၢင်ႈထွႆ ယွၼ်ႉပဵၼ်ပိုၼ်ႉတီႈဢၼ်ႁဝ်းတူင်ႉၼိုင်ၵႂႃႇမႃး ပိူဝ်ႈတႃႇဢဝ်ႁူမ်ႇလူမ်ႈငဝ်ႈငုၼ်း ဝႃႈၼႆ။ တၢင်းလွၵ်ႉၸွၵ်ႇၼၼ်ႉၵေႃႈ ၶဝ်ထႅမ်ႁႅင်းသိုၵ်းၸူးႁဝ်းၶႃႈတင်းၼမ်။ မိူဝ်ႈဝႃးၼႆႉ ၶဝ်လုၵ်ႉတၢင်းပၢင်လူင်မႃးတၢင်းလၢႆးၶႃႈၼႆႉၵေႃႈ မီးတင်းၼမ်ၶႃႈ။ ၵူၼ်းႁဝ်းမီးၼႂ်းထိူၼ်ႇ ၶဝ်သမ်ႉမီးဝႆႉၸွမ်းတၢင်းလူင်ဝႆႉ ႁဵတ်းၼႆၶႃႈဢေႃႈ ဝႃႈၼႆ။ ဢၼ်ႁူပ်ႉထူပ်းၵၼ်တီႈၼေႇပျီႇတေႃႇ မိူဝ်ႈဝၼ်းထီႉ 30 3 လိူၼ် ပီ 2022 ၼၼ်ႉတႄႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP/SSA မီး ၸွမ်ႁၢၼ်ၶုၼ်သႅင် ၸဝ်ႈသိုၵ်းၸၢႆးသူႉ ၸဝ်ႈသိုၵ်းၼေႃႇလဵၵ်း ၸဝ်ႈႁၢၼ်တၢၼ်းဢွင်ႇ ၽၢႆႇႁူဝ်ပဝ်ႈၽၢႆႇငမ်းယဵၼ်ၸုမ်းသိုၵ်းမၢၼ်ႈသမ်ႉ ၸွမ်သိုၵ်းလူင်ယႃႇပေႉ ဢွၼ်ႁူဝ်ႁူပ်ႉထူပ်းသေ ၸီႉသင်ႇႁႂ်ႈထွႆထွၼ်ဢွၵ်ႇပိုၼ်ႉတီႈၸိူဝ်းၼၼ်ႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်း TNLA ပႂ်ႉၵဵပ်းၶွၼ်ႇၸဝ်ႈလူတ်ႉၵႃး တီႈၵူတ်ႉၶၢႆ။ မိူဝ်ႈဝၼ်းထီႉ 8 4 လိူၼ် ပီ 2022 တႄႇဢဝ်ယၢမ်းၵၢင်ၼႂ် မွၵ်ႈ 10 မူင်း သိုၵ်းတဢၢင်း TNLA ဢဝ်ၵႃးသိုၵ်းၶဝ် မႃးပႂ်ႉၵဵပ်းၶွၼ်ႇတီႈၸဝ်ႈၵႃး ၼိူဝ်သဵၼ်ႈတၢင်းလူင် ၼႂ်းၵႄႈၼမ်ႉၵူတ်ႉ ၼွင်သူၺ် ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵူၼ်းၵူတ်ႉၶၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၶဝ်ပႃးၵွင်ႈၸေႈမိုဝ်းသေ ႁႄႉလူတ်ႉၵႃးၵိုတ်း ယွၼ်းငိုၼ်းၸဝ်ႈၵႃးၵႂႃႇမႃး တႄႇဢဝ်ၵၢင်ၼႂ် 10 မူင်းၼႆႉ မၢင်ၵေႃႉ ၵႂႃႇပွႆးလူႇတၢၼ်း တီႈလွႆ 30 ၵူၺ်းၵေႃႈ မႆႈၸႂ်တႃႇတေပွၵ်ႈႁိူၼ်းၶိုၼ်း ဝႃႈၼႆ။ ပေႃးပဵၼ်ၵႃးလူင်ၼႆ TNLA ၶဝ်ၵဵပ်းၼိုင်ႈလမ်း 300,000 ပျႃး။ ပေႃးမႃးပႂ်ႉၵဵပ်းၼိုင်ႈၵမ်း ၵူၼ်းသိုၵ်းၶဝ်ပႃးမႃး သၢမ်သီႇၵေႃႉ ပႃးၵွင်ႈၸေႈမိုဝ်းၵူႈၵေႃႉၼႆယဝ်ႉ။ ပေႃးၶဝ်ယွၼ်းဢမ်ႇပၼ်ဢမ်ႇလႆႈၶႃႈလူင် လႆႈၵူဝ်ၶႃႈဢေႃႈ။ ၵူၼ်းၶဝ်ပႃးၵွင်ႈၸေႈမိုဝ်းလႄႈ ၶဝ်ယွၼ်းၵႃႈႁိုဝ်ၵေႃႈ ၵႃႈလႆႈပၼ်။ သင်ဝႃႈၸဝ်ႈၵႃးဢမ်ႇမီးငိုၼ်း ဢမ်ႇပႃးငိုၼ်းမႃးပၼ်ၸွမ်းၼႆ ပဵၼ်ဢၼ်ယၢပ်ႇၽိုတ်ႇႁႅင်းတႄႉၶႃႈဢေႃႈၼၼ်ႉ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 5 ၼၼ်ႉၵေႃႈ သိုၵ်းတဢၢင်း TNLA ၼႆႉၵူၺ်းၼင်ႇၵဝ်ႇ ပႂ်ႉၵဵပ်းၶွၼ်ႇၼိူဝ်သဵၼ်ႈတၢင်းလူင်ၼႆႉမႃးယဝ်ႉၵမ်းၼိုင်ႈ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင် ယူႇသဝ်းဝႆႉ မိူၼ်ၼင်ႇ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း သိုၵ်းတဢၢင်း TNLA သိုၵ်းၶၢင် KIA လႄႈ သိုၵ်းဝၢၼ်ႈႁႆး SSPP ၸိူဝ်းၼႆႉၼႆယဝ်ႉ။ လႆႈႁူႉၸွမ်းၶၢဝ်ႇၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် မၢၵ်ႇတႅၵ်ႇတီႈၶဵင်ႇလဵၼ်ႈၼမ်ႉသၢင်းၵျၢၼ်ႇ ၵၢင်ဝဵင်းတႃႈၵုင်ႈ။ မိူဝ်ႈဝၼ်းထီႉ 8 4 လိူၼ် ပီ 2022 ယၢမ်းႁူဝ်ၶမ်ႈ မွၵ်ႈ 4 မူင်းၶိုင်ႈ မၢၵ်ႇတႅၵ်ႇသႂ်ႇတီႈၶဵင်ႇမၢၼ်ႈတပ်ႉ ၶဵင်ႇလဵၼ်ႈၼမ်ႉသၢင်းၵျၢၼ်ႇ ဢၼ်သိုၵ်းမၢၼ်ႈတိုၵ်ႉၸႂ်ႉသၢင်ႈဝႆႉတီႈဝဵင်းတႃႈၵုင်ႈၼၼ်ႉ ဝႃႈၼႆ။ တီႈႁိမ်းၶဵင်ႇဢၼ်တိုၵ်ႉၵေႃႇသၢင်ႈဝႆႉ တီႈႁူင်းႁေႃလူင် ၵၢင်ဝဵင်းတႃႈၵုင်ႈၼၼ်ႉ မီးလူတ်ႉၵႃးလမ်းၼိုင်ႈၵိုတ်းဝႆႉ။ သိုၵ်းမၢၼ်ႈၵေႃႈမီးဝႆႉႁိမ်းၼၼ်ႉၽွင်ႈ။ မၢၵ်ႇတႅၵ်ႇတီႈႁိမ်းၵႃးသိုၵ်းမၢၼ်ႈၼၼ်ႉလႄႈ ႁဵတ်းႁႂ်ႈၵူၼ်းယူႇႁိမ်းႁွမ်းၼၼ်ႉ တူၵ်းၸႂ်ၵူဝ်ႁႄလႅၼ်ႈပၢႆႈ ၵေႃႉႁူႉၵေႃႉတၢင်း ၵမ်ႈၽွင်ႈလႅၼ်ႈၶဝ်ႈၼႂ်းဝၢင်းႁူင်းႁေႃၵၢင်ဝဵင်း။ ၵူၼ်းႁၼ်သိုဝ်ႈၼႃႈတၼ်းတႃၵေႃႉၼိုင်ႈလၢတ်ႈၼင်ႇၼႆ။ မၢၵ်ႇတႅၵ်ႇၼၼ်ႉပဵၼ်ၽႂ်ဝၢင်းတႄႉဢမ်ႇႁူႉ။ ဝၢႆးလင်မၢၵ်ႇတႅၵ်ႇယဝ်ႉ သိုၵ်းမၢၼ်ႈပိၵ်ႉဢိုတ်းသဵၼ်ႈတၢင်းလူင်သေ ၵူတ်ႇထတ်းၵူၼ်းၸိူဝ်းၵႂႃႇမႃး။ ၵူၼ်းႁၼ်တႂ်ႈၼႃႈတၼ်းတႃၼၼ်ႉလၢတ်ႈၼင်ႇၼႆ။ ဝၢႆးလင်မၢၵ်ႇတႅၵ်ႇယဝ်ႉသေ ၸုမ်းသိုၵ်းမုတ်းဝဵင်းတႃႈၵုင်ႈ တၵ်ႉသျႄးတူဝ်း ပိုၼ်ၽၢဝ်ႇတီႈၼႃႈၶၢဝ်ႇၶဝ်ဝႃႈ ပဵၼ်ၼမ်ႉမိုဝ်းၶဝ် ၶဝ်ဢဝ်မၢၵ်ႇထိုမ်ႈသႂ်ႇၼႂ်းၵႃးသိုၵ်းမၢၼ်ႈ ၵၢပ်ႇႁႄႉၼႃႈလူတ်ႉၵႃးၼၼ်ႉသမ်ႉပေႃးၵွႆဝႃႈၼႆ။ ဢိင်ၼိူဝ်သိုၵ်းမၢၼ်ႈတိုၵ်ႉၵိၼ်ႁဵတ်းသၢင်ႈပွႆးလဵၼ်ႈၼမ်ႉသၢင်းၵႅၼ်ႇ ၵိုၼ်းၶွၼ်ႈယူႇၵူႈတီႈၵူႈဝဵင်း ၼႂ်းဝဵင်းယႂ်ႇဝဵင်းလူင် ပႃးတင်းဝဵင်းလူင်ၼႂ်းၸိုင်ႈတႆးၵမ်ႈၽွင်ႈၼႆသေ ၸုမ်းသိုၵ်းမုတ်းလႄႈ ၸုမ်းၵႅတ်ႇၶႄၵူၼ်းမိူင်း ဢွၼ်ၵၼ်ပိုၼ်ၽၢဝ်ႇပၼ်ၽၢင်ႉၵူၼ်းမိူင်းဝႆႉဝႃႈ ယႃႇၶဝ်ႈႁူမ်ႈပႃးၸွမ်းပၢင်မူၼ်ႈသိူဝ်းလဵၼ်ႈၼမ်ႉလႃးလႃးၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသီႇ တပ်ႉသိုၵ်းမၢၼ်ႈတီႉၺွပ်းလုၵ်ႈဢွၼ်ႇ 3 ၶူပ်ႇပၢႆ ႁဵတ်းပဵၼ်တူဝ်ယိူဝ်ႇ။ မိူဝ်ႈပူၼ်ႉမႃး ဝၼ်းထီႉ 5၊ 4 လိူၼ် ပီ 2022 ယၢမ်းၵၢင်ဝၼ်း 12 မူင်းပၢႆၼၼ်ႉ တပ်ႉသိုၵ်းမၢၼ်ႈၶဝ်ႈမႃးတီႈႁူင်းႁဵၼ်းၸၼ်ႉဢွၼ်ႇမေႃႇၵျူဝ်ႇ ပီ 4 ဢၼ်မီးၼႂ်းပွၵ်ႉသိၼ်ႇမိၼ်း ၸႄႈဝဵင်းဢလူင် တႃႈၵုင်ႈသေ တီႉၺွပ်းဢဝ်ၵႂႃႇလုၵ်ႈဢွၼ်ႇၸၢႆး ဢႃႇယု 3 ၶူပ်ႇပၢႆၵေႃႉၼိုင်ႈၼႆယဝ်ႉ။ ၶၢဝ်ႇ BBC ဢွၵ်ႇဝႆႉဝႃႈ တပ်ႉသိုၵ်းမၢၼ်ႈမၢပ်ႇၼႄဝႃႈ ပေႃႈမႄႈလုၵ်ႈဢွၼ်ႇၵေႃႉၼၼ်ႉ ၵမ်ႉထႅမ်ပၼ်ႁႅင်းၸုမ်း PDF တပ်ႉၵႅတ်ႇၶႄၵူၼ်းမိူင်း ၵူၺ်းၵႃႈတီႉၵူၼ်းလူင်ဢမ်ႇလႆႈလႄႈ ၸင်ႇမႃးတီႉဢဝ်လုၵ်ႈဢွၼ်ႇၸၢႆးပိူၼ်ႈ။ မိူဝ်ႈၶဝ်မႃးဢဝ်လုၵ်ႈဢွၼ်ႇၵႂႃႇၼၼ်ႉ ၶူးသွၼ်ၶဝ်ဢမ်ႇပၼ်လႄႈ ယင်းပႆဢဝ်ၵွင်ႈငႃသေ ႁိမ်ဢဝ်ၵႂႃႇၼႂ်းမိုဝ်းၶူးသွၼ်ၼၼ်ႉၼႆယဝ်ႉ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ မႄႈလုၵ်ႈဢွၼ်ႇဢၼ်ပႆမူၵ်းယူႇၼၼ်ႉၵေႃႈ ၺႃးတီႉၺွပ်း ၽွင်းမိူဝ်ႈမၼ်းၼၢင်းၶိုၼ်းမႃးၸႂ်းႁိူၼ်းၵႅပ်ႉၼိုင်ႈၼၼ်ႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽွင်းလူင်ၽၢႆႇလုၵ်ႈဢွၼ်ႇလႄႈၼၢင်းယိင်း လူင်ပွင်ၸိုင်ႈ NUG လၢတ်ႈဝႃႈ မၼ်းပဵၼ်လွင်ႈပူၼ်ႉပႅၼ်မၢႆမီႈၵူႈမိူင်းမိူင်း ပဵၼ်လွင်ႈၵေႃႇၵၢၼ်ႁၢႆႉၼႆသေ လႆႈမီးလိၵ်ႈတိူင်ႇလၢတ်ႈဝႆႉတီႈလုမ်းၸၢတ်ႈၸိုင်ႈလုမ်ႈၾႃႉဝႆႉၼႆယဝ်ႉ။ မိူဝ်ႈၽူႈသိုဝ်ႇၶၢဝ်ႇထၢမ်ၵႂႃႇတီႈၶွင်ႇသီႇသိုၵ်းမၢၼ်ႈၼၼ်ႉ ၽူႈၶၢၼ်ပၢၵ်ႇ စကစ ပူဝ်ႇၶျူၵ်ႉ ၸေႃႇမိၼ်းထုၼ်း ပၢၵ်ႈထဵင်ၵႂႃႇဝႃႈ ၶဝ်ဢမ်ႇလႆႈၺွပ်းလုၵ်ႈဢွၼ်ႇ ဝႃႈၼၼ်သေတႃႉ ႁၢၼ်ႉတေႃႇထိုင်ဝၼ်းထီႉ 8၊ 4 လိူၼ် ပီ 2022 ၼႆႉ ၶဝ်မႄႈလုၵ်ႈၵႂႃႇမီးဝႆႉတီႈလႂ်ၵေႃႈဢမ်ႇႁူႉလႄႈ ပေႃႈမႄႈပီႈၼွင်ႉတင်းလၢႆ ဢွၼ်ၵၼ်မႆႈၸႂ်တႃႇၶဝ်မႄႈလုၵ်ႈတႄႉတႄႉၼႆယဝ်ႉ။ လႆႈႁူႉၸွမ်းၶၢဝ်ႇတႆးထီႇဝီႇဢွၼ်ႇလၢႆး ဢွၵ်ႇၼႄမီးဝႆႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းၶျွင်ႈၶၢဝ်ႇႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းပၼ်ၶျွင်ႈယူႇထုပ်ႉၶႃႈႁဝ်းၼႆ ၶႅၼ်းတေႃႈတဵၵ်းပၼ်ႁိင်ႇလမ်လမ် ဢၼ်မီးၽၢႆႇသၢႆႉမိုဝ်းၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်းၶၢဝ်ႇငၢဝ်းလႄႈငဝ်းလၢႆးၼႂ်းမိူင်းတႆးၼွၵ်ႈမိူင်း ဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။